မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူၺ်းၼႆႉၵေႃႈ ၶႃႈတေမႃးလူၼ်ႉၼႄပီႈၼွင်ႉႁဝ်းၶဝ် ၶၢဝ်ႇလၢၵ်ႇလၢႆး ဝူဝ်းဢွၼ်ႇၵိူတ်ႇမႂ်ႇ မီးသွင်ႁူဝ် သၢမ်တႃ သမ်ႉမီးသီႇၶႃယူႇၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်လွင်ႈတႄႉမၼ်းၼႆၶႃႈၼေႃႈ ပဵၼ်တီႈၼႂ်းမိူင်းထႆးၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉ ပဵၼ်မႃးမိူဝ်ႈဝၼ်းထီႉ 26 လိူၼ်ထီႉ 1 ပီ 2024 ပူၼ်ႉမႃးၼႆႉ တေမီးၵူၼ်းလဵၼ်ႈတိၵ်ႉတွၵ်ႉၵေႃႉၼိုင်ႈ မၼ်းထၢႆႇငဝ်းတူင်ႉဝူဝ်းဢွၼ်ႇၵိူတ်ႇမႂ်ႇလၢၵ်ႇလၢႆး တူဝ်လဵဝ်ၵူၺ်း မၼ်းမီးသွင်ႁူဝ် သၢမ်တႃ သမ်ႉမီးသီႇၶႃ တၢင်ႇလူင်းၵႂႃႇၼႂ်းတိၵ်ႉတွၵ်ႉ ၼိူဝ်ဢွၼ်ႊလၢႆႊၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းတူင်ႉဝူဝ်းဢွၼ်ႇၵိူတ်ႇမႂ်ႇလၢၵ်ႇလၢႆး တူဝ်လဵဝ်ၵူၺ်း မၼ်းမီးသွင်ႁူဝ် သၢမ်တႃ သမ်ႉမီးသီႇၶႃၼႆၶႃႈဢေႃႈ။ တီႈႁူဝ်မၼ်းၼႆႉ တေၸပ်းၵၼ်မိူၼ်ၸိူင်ႉၼင်ႇဢၼ်ၵူႈၵေႃႉႁၼ်ယူႇၼႆႉၼႆၶႃႈၼေႃႈ။ ၵူၺ်းၵႃႈ သူပ်းမၼ်းတႄႉ တေယႅၵ်ႈၵၼ်ဢွၵ်ႇမႃးမီးသွင်သူပ်း တႃမၼ်းၼႆႉသမ်ႉ တေမီးၽၢႆႇဢၼ်ဢၼ်သေ သမ်ႉမႃးမီးၼႂ်းၵၢင်မၼ်းၼႆႉထႅင်ႈဢၼ်ၼိုင်ႈ တင်းမူတ်းမီးသၢမ်တႃၼႆၶႃႈဢေႃႈ။ ဝူဝ်းဢွၼ်ႇလၢၵ်ႇလၢႆးတူဝ်ၼႆႉ မၼ်းၵိူတ်ႇမိူဝ်ႈဝၼ်းထီႉ 24 လိူၼ်ထီႉ 1 ပီ 2024 ပူၼ်ႉမႃးၼႆႉ မၼ်းၵိူတ်ႇတီႈမၢႆႁိူၼ်း 73 ၶၢဝ်းယၢမ်း 4 မူင်းၵၢင်ၼႂ်ၸဝ်ႉၼႆၶႃႈဢေႃႈ။ ဝူဝ်းဢွၼ်ႇတူဝ်ၼႆႉ မၼ်းၵိူတ်ႇမႃးလႆႈ 3 ဝၼ်းယဝ်ႉ မၼ်းဢမ်ႇပႆႇပႆလႆႈ ၸဝ်ႈၶွင်မၼ်းလႆႈတူၺ်းထိုင်လီၼႃၼႆၶႃႈဢေႃႈ။ ဝၢႆးသေငဝ်းတူင်ႉဝူဝ်းဢွၼ်ႇလၢၵ်ႇလၢႆးတူဝ်ၼႆႉ တၢင်ႇလူင်းၵႂႃႇၼႂ်းတိၵ်ႉတွၵ်ႉ ၼိူဝ်ဢွၼ်ႊလၢႆႊယဝ်ႉ ၸဝ်ႈၶွင်မၼ်းတၼ်းတၢင်ႇလူင်းၵႂႃႇဝၼ်းလဵဝ်ၵူၺ်း ၵူၼ်းတူၺ်းမၼ်းမီးလၢၼ်ႉႁႃႈယဝ်ႉၼႆၶႃႈဢေႃႈ။ ဝူဝ်းဢွၼ်ႇၵိူတ်ႇမႂ်ႇလၢၵ်ႇလၢႆး သွင်ႁူဝ်သၢမ်တႃၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ပိူၼ်ႈၵေႃႈဢမ်ႇယၢမ်ႈႁၼ် ဢွၼ်ၵၼ်မႃးတူၺ်းၼမ်တႄႉၼမ်ဝႃႈၼႆၶႃႈဢေႃႈ။ ၼႂ်းတၢင်းႁၼ်ထိုင်မၼ်းၼၼ်ႉ ၵမ်ႈပႃႈၼမ်ၼႆ ၶဝ်ၵႂႃႇတူၺ်းမႃး ၶဝ်တေမႃးလၢမ်းပဵၼ်မၢႆထီႇသၢမ်တူဝ်ၵၼ် ၼိုင်ႈၵေႃႉလၢမ်းပဵၼ်ၼိုင်ႈမဵဝ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇၵေႃႉၼႆႉ မႃးပၼ်တၢင်းႁၼ်ထိုင်ဝႆႉဝႃႈ ႁူဝ်ၵေႃႈပွင်ႇဝႃႈႁႃႈ သမ်ႉမီးသွင်ႁူဝ်ၵေႃႈပဵၼ်သွင် တႃမၼ်းသမ်ႉမီးသၢမ်တႃၵေႃႈပဵၼ်သၢမ် ပေႃးမႃးလေႃးၵၼ်သၢမ်တူဝ်မၼ်းၵေႃႈတေလႆႈ 523 ၼႆၶႃႈဢေႃႈ။ ၽူႈၵေႃႉလႆႈႁၼ်ငဝ်းတူင်ႉဝူဝ်းဢွၼ်ႇၵိူတ်ႇမႂ်ႇလၢၵ်ႇလၢႆးတူဝ်ၼႆႉယဝ်ႉ ၸၢမ်းလၢမ်းၵၼ်တူၺ်းၶႃႈၼေႃႈဝႃႈ တေလႆႈလဵၵ်ႈသင်ၵၼ်ၽွင်ႈ။ ဝူဝ်းသွင်ႁူဝ်သၢမ်တႃ သမ်ႉမီးသီႇၶႃၼႆၶႃႈၼေႃႈ။ ပလႃႉၵေႃႈတေပဵၼ် 2 3 4 ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ၵူႈၵေႃႉၸၢမ်းလၢမ်းၵၼ်တူၺ်းၶႃႈၼေႃႈဝႃႈ လႆႈလဵၵ်ႈသင်ၵၼ်ၽွင်ႈၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇလၢၵ်ႇလၢႆး ဝူဝ်းဢွၼ်ႇၵိူတ်ႇမႂ်ႇ မီးသွင်ႁူဝ်သၢမ်တႃ သမ်ႉမီးသီႇၶႃယူႇၼႆၶႃႈဢေႃႈ။